မိူဝ်ႈတႄႇမၼ်း ၸဝ်ႈဢဝ်တႃပိင်ႇၺႃႇသေတူၺ်းၵဝ်ၸဝ်ႈ ၸဝ်ႈၸင်ႇဝူၼ်ႉဝႃႈ မီးလွင်ႈႁၢင်ႇၵႆၵၼ်ၼႂ်းၵႄႈႁဝ်း။ ဝၢႆးသေၼၼ်ႉ ၸဝ်ႈၸင်ႇဢဝ်ၸႂ်ၸဝ်ႈသေယၵ်ႉတူၺ်းႁဝ်းဢေႃႈ။ ပၢႆးဝူၼ်ႉၸဝ်ႈၼၼ်ႉ ယႃႇဢဝ်ၸႅၵ်ႇၵၼ်လႄႈ။ မီးဢီႈသင်ပိူင်ႈၵၼ်တီႈတူဝ်ၸဝ်ႈလႄႈႁဝ်းလႃႇ။ ၽူႈႁူႉတိုၵ်ႉထၢမ်ၵူၼ်းငိူဝ်ႈယူႇၶႃႈ။ ၸဝ်ႈႁဝ်းလႄႈၶႃႈ သမ်ႉပိူင်ႈၵၼ်ၸိူင်ႉႁိုဝ်။ မိူင်းၵူၼ်းလႄႈမိူင်းၽီ သမ်ႉပိူင်ႈၵၼ်ၸိူင်ႉႁိုဝ်။ မိူင်းၵူၼ်း ပဵၼ်ငဝ်ႈႁၢၵ်ႈၶွင်ၸဝ်ႈ။ မိူင်းၽီ ပဵၼ်ၸိုဝ်ႈသဵင်ဢၼ်လိုဝ်းလင်တွၼ်ႈတႃႇၸဝ်ႈ။ တေလႆႈဢဝ်သတိပိင်ႇၺႃႇၸဝ်ႈသေ ၸႅၵ်ႇၽႄတူၺ်းၼႂ်းလွင်ႈသွင်လွင်ႈ။ ၸဝ်ႈတေႁဵတ်းၸွမ်းသႃႇသၼႃႇႁႃႉ၊ ဢမ်ႇၼၼ်ၾိင်ႈၵဝ်ႇႁႃႉ။ သွင်လွင်ႈၼႆႉပိူင်ႈၵၼ်ၶႃႈႁႃႉ။ ၸႂ်ႈဢေႃႈ။ ၾိင်ႈၵဝ်ႇၼၼ်ႉ ဢဝ်လွင်ႈမိူင်းၽီသေ မႃးယွၵ်ႇၸႂ်ၸဝ်ႈ။ မၼ်းႁဵတ်းႁႂ်ႈၸဝ်ႈၵူဝ်၊ မၼ်းၸႅၵ်ႇၽႄၸဝ်ႈ။ ၵူၺ်းၵႃႈ သႃႇသၼႃႇဢမ်ႇႁဵတ်းၸိူင်ႉၼၼ်။ သႃႇသၼႃႇၼႆႉပဵၼ်ဢီႈသင်ၶႃႈ။ လွင်ႈတႄႉဢၼ်သုင်သုတ်းသမ်ႉပဵၼ်ဢီႈသင်ၶႃႈ။ ပဵၼ်လွင်ႈတူဝ်ထူပ်းၵူၺ်း။ ႁႂ်ႈႁူႉတူဝ်ၸဝ်ႈၵဝ်ႇ၊ ၶူၼ်ႉၶိုၼ်းတူဝ်ၸဝ်ႈၵဝ်ႇ။ ယႃႇဝူၼ်ႉ၊ ယႃႇၶႂ်ႈလႆႈ၊ ႁႂ်ႈႁူႉၸွမ်းၵူၺ်း။ ပႆသဵၼ်ႈတၢင်းသၢႆၵၢင် ယႃႇႁိူင်ႈၽၢႆႇလႂ်၊ ႁႂ်ႈယူႇၼိူဝ်လွင်ႈၶႂၢင်ႉၶမ်။ ပေႃးၸဝ်ႈႁူႉလႆႈၸိူင်ႉၼႆၸိုင် ၸဝ်ႈတေဢမ်ႇၶႂ်ႈၸႅၵ်ႇၽႄဢီႈသင်ထႅင်ႈယဝ်ႉ။ မႃႇၼႃႉၸဝ်ႈတေႁူင်ႈ မိူၼ်ဝႂ်မႆႉႁႅင်ႈဢၼ်လူၼ်ႇႁူင်ႈတူၵ်းၼၼ်ႉယဝ်ႉ။ ၸွင်ႇၶႃႈႁဝ်းတေၸၢင်ႈႁူႉလႆႈၶႃႈႁိုဝ်။ လႆႈဢေႃႈ။ တၢင်းႁူႉဢၼ်ဝႃႈၼႆႉ မၼ်းၵႂၢင်ႈယႂ်ႇမိူၼ်ၸိူင်ႉၼင်ႇ လုၵ်ႈၵၢင်ဝၼ်း၊ လုၵ်ႈလိူၼ်၊ လုၵ်ႈလၢဝ် လႄႈ သဵၼ်ႈတၢင်းၸၢင်ႉ။ ၸိူဝ်းႁဝ်းၸၢင်ႈႁုပ်ႈလႆႈ တၢင်းႁူႉဢၼ်သုင်သုတ်းၼၼ်ႉယူႇ။ ၸွင်ႇတေႁပ်ႉၶႃႈႁဝ်းပဵၼ်တပႄးႁိုဝ်။ ႁပ်ႉဢေႃႈ။ ပေႃးၼၼ် ၶႃႈယွၼ်းၽိတ်ႈပၢင်း။ ပေႃးထိုင်မႃးဝၼ်းလိူၼ်မူၼ်းၼၼ်ႉ ၸဝ်ႈႁဝ်း လႄႈ လုၵ်ႈၼွင်ႉတပႄးတင်းသဵင်ႈ ၶႃႈယွၼ်းပၢင်းမိူဝ်းသုင်းသွမ်းဝၼ်းတီႈၼႂ်းႁေႃ။